ၸၵ်ႉၵဝႃႇလေႇ ဢၼၼ်ႇတၸၵ်ႉၵဝႃႇလေႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ သေမိ ထမ်ႇမင်ႇ ပူႇသေမိ သင်ႇၶင်ႇ ပူႇသေမိ။ ဢေႃးတိၽႃႇ ၵုင်ႇၸဝ်ႈၵဝ်ႈပႃး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၽႃႇ ၵုင်ႇၸဝ်ႈႁူၵ်းပႃး တြႃးၵႅၼ်ႇၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၽႃႇ ၵုင်ႇၸဝ်ႈၵဝ်ႈပႃး ဢရိယႃႇ သမုတ်ႉတိသင်ႇၶႃႇ လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၽႃႇ ၵုင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး ၵုင်ႇတြႃးၵႅၼ်ႇၸဝ်ႈမျၢတ်ႈႁူၵ်းပႃး ၵုင်ႇဢရိယႃႇ သမုတ်ႉတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တင်းဢၼ် ၵုၼႃႇ ဢၼၼ်ႇတႃႇ ၵုင်ႇပေႃႈမႄႈၸဝ်ႈၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သႃႇသၼႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈ သုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ သုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈ သဝ်းလပ်းၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလပ်းၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလပ်းၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၶႃႈပေႃႈမႄႈၸၢင်ႈၽၢၼ် ၶႃႈလုၵ်ႈလၢၼ်ဢမ်ႇမီးသရေႇ ၶႃႈပိူၼ်ႈယႃႇဝႃႈၸေး ၼႄပိူၼ်ႈယႃႇဝႃႈၸွတ်ႇ ၶႃဢမ်ႇၶႅင် ယႃႇၶတ်းၼမ်ႉၸႅဝ်ႈ ၶႃႁၵ်ႉမီးၵူႈဝၢၼ်ႈ ၶႃႁၢၼ်မီးၵူႈမိူင်း ၶႃၽၢႆႇၼႃႈ ႁူႉၵႃႈဢမ်ႇမၢၵ်ႈတၢၼ်ႈၶႃလင် ၶႃႁၵ်းယဝ်ႉၸင်ႇၵႆႉ ၽၢႆႇမႂ်ႇယဝ်ႉၸင်ႇလႅတ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇၽၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် မၼေႃးၵၢမ်ႇ ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပေႃးပဵၼ်ဝၼ်းသိၼ်ဝၼ်းၽြႃး ဢမ်ႇဝႃႈမႂ်ႇပႅတ်ႇၶမ်ႈ လွင်ႈပႅတ်ႇၶမ်ႈ လိူၼ်မူၼ်းလိူၼ်လပ်း ႁဝ်းၶႃႈ တၵ်းတေလႆႈဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတူင်ႇသုင်သွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃး ၸွမ်းၵၼ်မဝ်ႇၵႃႈ ၼင်ႇႁိုဝ်ႁဝ်းၶႃႈ တေလႆႈမီးတၢင်းၵျူဝ်းၸႃး ဝူၺ်ႇမဵတ်ႉတႃႇ ၽႄႈမဵတ်ႉတႃႇ ပၼ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈပေႇဝူတ်ႈပေႇၵမ်ႇ ၼင်ႇႁိုဝ်တေလႆႈႁပ်ႉၶၢမ်ႇဢဝ်ၽွၼ်းလီ ၼင်ႇႁိုဝ်တေလႆႈမီးၽွင်းယၢမ်းသၢင်ႈပႃႇရမီႇ ဢၼ်ပဵၼ်တႃႇၼ သီႇလ ၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ တေလီတေၵျႃႉ ၽူႈလႂ်ၸဝ်ႈလႂ်ပႃးလႂ် ၵေႃႉလႂ်ၶုၵ်းၶူၼ်ႉဝူၼ်ႉႁဵတ်းလႆႈ ၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ သႅင်ၽႆးဢေႃးဝႃႇတတြႃး တေလႆႈထွင်ႇပိုင်ႈပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း မၼေႃးၵၢမ်ႇမူတ်းသႂ် ၸႂ်ပေႃးမၼ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိုင်ႈပၼ် ၵႃႇယ ဝၸီႇ မၼေႃးၵၢမ်ႇ တၢင်းဝူၼ်ႉၵေႃႈတေလီ တၢင်းႁဵတ်းၵေႃႈတေလီ တၢင်းလၢတ်ႈၵေႃႈတေလီ တၢင်းၶီႇၵေႃႈတေယၢၼ် တၢင်းၽၢၼ်ၵေႃႈတေၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈ တေလႆႈၶွႆႈ တေၸွႆႈႁႂ်ႈႁဝ်းၶႃႈ ပၢၼ်ပဵၼ်ၵူၼ်း လႆႈလႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇပၢၼ်ပဵၼ်ၵူၼ်း။ ဢၼုမေႃးတၼႃႇ သႃႇထုၶႃႈ။ ယွၼ်းၽိတ်ႈမွၵ်ႇလၢတ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၼေႃႈ ၸွႆႈၵၼ်ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ႁဝ်းၶႃႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၽိတ်ႈပၢင်းဢဝ်တၢင်းလႅင်းပၢင်ႇ ဢေႃးဝႃႇတတြႃး ပတိပတ်ႉတိ ပုၵ်ႈၸေႃႇဢဝ် ၶေႃႈဢေႃးဝႃႇတတြႃး ဝႆႈၽြႃးၸွမ်းၵၼ် ဝူၺ်ႇမဵတ်ႉတႃႇၸွမ်းၵၼ် ႁပ်ႉၶၢမ်ႇတူင်ႇသုင်သွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးသေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈ ဝႃႈယႂ်ႇၵႅၼ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸင်ႇတီႈ ၽလယတၼႃႇ တရယတၼႃႇ သင်ႇၶႃႇယတၼႃႇ ၸတိယတၼႃႇ မျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇၼ မေႃးယံ ၸၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇၼ မေႃးယံ ၸၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢင်ႇသူႇႁႃႈပိူင် ဝိပတ်ႉတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်ႈၼၼ်ႉၼၼ်ႉ ႁႂ်ႈလႆႈသၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈ ၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶၢမ်ႇမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းမႃး ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ ပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင်ဝႆႉ ဢိတင်ႇ တႃႇၼ ၵမ်ႇမင်ႇ ၼိပ်ႉပႃႇၼ ပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ လႆႈႁဵတ်းတႃႇၼ တၢင်းလီ ၵွင်မူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ႁႂ်ႈပဵၼ်ထမ်ႇမတႃႇၼ ပိင်ႇၺႃႇတႃႇၼ ၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ သီႇလပႃႇရမီႇ လႆႈၵျၢင်ႉလီၵမ်လီ ငိူင်ႉဝႄႈ ဢမ်ႇႁႂ်ႈလႆႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸၢမ်ႇ ၽိတ်းပိူင်ႈႁိူင်းၵိူင်း ၼႃႈမီး ၼႂ်းမၢႆမီႈဝၢၼ်ႈမိူင်း လႆႈၽိတ်ႈပၢင်းဢဝ်တၢင်းႁိူင်းပိူင်းသႂ် လွင်ႈၽႃႇဝၼႃႇပႃႇရမီႇ လႆႈဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၺ်ႇၸႃႇသီႇလႁႃႈပႃး ၵဵဝ်ႇၸႃႇ ၶဝ်ႈၵမ်ႇမထၢၼ်း ၼင်ႈၵမ်ႇမထၢၼ်းၵၼ် လႆႈၽႃႇဝၼႃႇသၢင်ႈပႃႇရမီႇ တူဝ်ၽႂ်ၸႂ်မၼ်း။ ၽူႈလႂ်ႁဵတ်း ၽူႈၼၼ်ႉၵေႃႈလႆႈ၊ ၽူႈလႂ်ၶႆႈ ၽူႈၼၼ်ႉၵေႃႈ တၵ်းတေလႆႈၸဵဝ်းၺႃး၊ ၽူႈလႂ်မီးတၢင်းၵဵဝ်ႇၸႃႇ ၽူႈၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ။ သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ထွင်ႇ ပိူင်းပၼ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တီႈလႆႈမီးတၢင်းၵဵဝ်ႇၸႃႇ လႆႈလူင်းဢလၢင်း ၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႇ လွႆးၵဵဝ်ႇၵဵဝ်ႇပိူဝ်ႇပႅတ်ႈ ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 26 ၼႂ်းလိူၼ် 5 လွင်ႈ 14 ၶမ်ႈ လိူၼ် 5 လပ်း ၼႂ်းဝၼ်းမိူဝ်ႈၼႆႉၶႃႈ။ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၵႁႃ သပ်ႉပဢုပတ်ႉထဝႃႇ ဢုပတ်ႉထဝေႃး ဝိၼသၼ်ႇတု ႁႂ်ႈမိုၼ်ႇ ႁႂ်ႈၵႂႃႇၵႆၵႆ ပႆလိူၵ်ႈလိူၵ်ႈ မိုၼ်ႇၸူဝ်ႈယၼ်သႅၼ် သႅၼ်ယူႇၸၼႃႇတႃႇ ပီႈၼွင်ႉႁဝ်းၶႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇတဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်း တိူင်ႇလွႆးၵဵဝ်ႇၵဵဝ်ႇပိူဝ်ႇပႅတ်ႈ ဢမ်ႇဝႃႈလွင်ႈလႂ် ၸႂ်တေဢမ်ႇမီးတၢင်းၸႅတ်ႈၸၢင်ႇ တၢင်းလႅင်းပၢမ်ႇ ပႆႇလႆႈႁူပ်ႉထူပ်းၺႃး တၢင်းၵဵဝ်ႇၸၢမ်ႇ ပႆႇလႆႈဢွင်ႇ ၶႅၼ်းတေႃႈ သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ထွင်ႇ ပိူင်းပၼ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁႂ်ႈမီးတၢင်းႁိူင်းပိူင်းသႂ်သေလႄႈ ၸႂ်ၵေႃႈႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈႁူပ်ႉထူပ်းၺႃး တၢင်းၵဵဝ်ႇၸႃႇၼၼ်ႉၵေႃႈ ၶႅၼ်းတေႃႈႁႂ်ႈ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း သုၼ်ႇလၢပ်ႈ ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမႃး ဢႃႇယုဢသၢၵ်ႈၵေႃႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်ႉၸႃႉဝေႇ တၢင်းမိူၵ်ႈတၢင်းလိူင် ၸိူဝ်ႉၸႃႉလႆႈ ယိူၼ်ႉၼိူဝ်ႉယိူၼ်ႉပႃးၵၼ် ဝၼ်းသိၼ်ဝၼ်းၽြႃး ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းထိုၵ်ႈၵၼ် ပဵၼ်ၸၼေႇ ဝၼ်းသဝ် ထီႉ 26 ၼႂ်းလိူၼ်ႁူၺ်ႇထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 5 လွင်ႈ 14 ၶမ်ႈ လိူၼ် 5 ပဵၼ်လိူၼ်ၵိၵ်ႈဢေႃႈ။ ပေႃးလပ်းတေလႆႈလပ်းၵူပ်ႉၶႃႈ လပ်း 14 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးလိူၼ် 5 ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼေႇၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တီႈၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး လုၵ်ႈဝၼ်း ၵျႃႇသပတေးလႄႈ ၸၼေႇၽတ်းလႄႈသဝ် သဝ်လႄႈၽတ်း သင်ၸိူင်ႉၼင်ႇဝႃႈ ဢၢင်ႈဢၢၼ်းဢဵၼ်းဢၢၼ်းယိူင်းမၢႆ ပၢၼ်ပဵၼ်ၵူၼ်းႁဝ်း ႁဝ်းမီးပၵ်းမီးပိူင် မီးတၢင်းၶတ်းၸႂ် မီးယိူင်းမၢႆ ၼင်ႇႁိုဝ်လႄႈ ပၵ်းပိူင်ႁဝ်း ယိူင်းမၢႆႁဝ်း ႁဝ်းတေလႆႈၵႂႃႇထိုင်ယိူင်းမၢႆ။ ယိူင်းမၢႆၵေႃႈ ပွင်ႇဝႃႈ ပၢၼ်ပဵၼ်ၵူၼ်း တၢၼ်ႇလီမီးၽူဝ်လူးၼႆ တၢၼ်ႇလီမီးမေးလူးၼႆ တၢၼ်ႇလီမီးလုၵ်ႈလၢင်း မႃးသိုပ်ႇသၢၼ် ၶိူဝ်းပေႃႈၶိူဝ်းမႄႈလူးၼႆ တၢၼ်ႇလီမီးႁိူၼ်းယေးဝႆႉပၼ် လုၵ်ႈလၢင်းပေႃႈမႄႈ လႆႈယူႇလႆႈသဝ်းလူးၼႆ တၢၼ်ႇလီမီးလူတ်ႉလႃးၵႃးၶီႇ တႃႇဝုၼ်ႇပုၼ်ႈၽွၼ်း တေၵႂႃႇဝၢၼ်ႈတႂ်ႈမိူင်းၼိူဝ် ၵႂႃႇၵႃႉၵႂႃႇၶၢႆလူးၼႆ ၼၼ်ႉၶႃႈယဝ်ႉ။ ၼၼ်ႉပိူၼ်ႈႁွင်ႉဝႃႈ ၵူၼ်းမီးပၵ်းပိူင်လႄႈ မီးယိူင်းမၢႆ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 5 လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပႂႃးယေး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ႁဵတ်းပွႆးပၢင်ၶႅၵ်ႇၵေႃႈယဝ်ႉ။ ဢူဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ သြႃႇတေႃႇၸဝ်ႈ သြႃႇသမႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး တေၽုၺ်ႇပၢင်လိၵ်ႈပၢင်တြႃးဝႃႈ ၸေႇၸႃႉၼႆႉ တေၽုၺ်ႇပၢင်လိၵ်ႈသွၼ်လိၵ်ႈသွၼ်လၢႆးပၼ် လုၵ်ႈလၢင်းလုၵ်ႈလၢၼ် တပႄးတပၢၼ်းဝႃႈ တေၶတ်းၸႂ်တႃႇတီႈတေသွၼ်ပၼ် ႁႂ်ႈၶဝ်မေႃႁေႃႈလေႃႉႁေႃႈၵႃး ဝႃႈၸႃႉၸိူဝ်းၼႆႉ။ ပေႃးဝၼ်းပႅတ်ႈၶွင်လိူၼ်ၼႆႉ ပိူၼ်ႈလႄႇၵၼ်ၶႃႈ။ မၼ်းပဵၼ်ၼင်ႇၼႆၶႃႈ။ မိူဝ်ႈၼင်ႇမိူဝ်ႈၼႆႉ ပဵၼ်ဝၼ်းပႅတ်ႈ မင်ႇၵလႃႇမီး မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ပၢႆပေႃးႁူပ်ႉထူပ်းၺႃးလိူၼ်လပ်း ပဵၼ်ဝၼ်းသိၼ်ဝၼ်းၽြႃး။ ၸိုဝ်ႈၵေႃႈလၢတ်ႈယူႇယဝ်ႉၶႃႈဝႃႈ လပ်း ဢၼ်လႂ်တီႈႁဝ်းဢမ်ႇမီးတၢင်းၼႃႇလူဝ်ႇ ပဵၼ်ဢၵုသူဝ်ႇဢပျၢတ်ႈ ပဵၼ်တၢင်းတီႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း တၢၼ်ႇလီလႆႈဢမ်ႇလႆႈ တၢၼ်ႇလီမီးဢမ်ႇမီး ၸႃႉၸိူဝ်းၼႆႉ တီႈႁဝ်းဢမ်ႇမီးတၢင်းၼႃႇလူဝ်ႇ ၵူႈသမ်ႇၵူႈလွင်ႈ ၼင်ႇတီႈလႂ်ၼႂ်းပႃႇလိ ပိူၼ်ႈဢၼ်ၼႆႉ လႆႈတႅမ်ႈဝႆႉဝႃႈ သပ်ႉပတုၵ်ႉၶႃႇ တုၵ်ႉၶတူဝ်ၼႆႉ တုၵ်ႉၶၸႂ်ၼႆႉ တုၵ်ႉၶဢၼ်လႂ်တီႈႁဝ်းဢမ်ႇလူဝ်ႇၼႆႉ တုၵ်ႉၶတီႈပဵၼ်ဢၵုသူဝ်ႇဢပျၢတ်ႈၼႆႉ တုၵ်ႉၶႁဵတ်းၼႅတ်ႈႁႃၼႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ၼႃႈၵၢၼ်ဢမ်ႇၶိုၼ်ႈယႂ်ႇ ၼႃႈႁိူၼ်းဢမ်ႇတူဝ်ႈတွၼ်းၼႆႉ တုၵ်ႉၶၵူႈသမ်ႇၵူႈလွင်ႈ ႁႂ်ႈမၼ်းလပ်းမဝ်း ႁႂ်ႈမၼ်းလပ်း ႁႂ်ႈမၼ်းလွႆးၵႂႃႇၸွမ်းသၢႆၼမ်ႉ လပ်းၵႂႃႇၸွမ်းသၢႆၾႆး။ သပ်ႉပတုၵ်ႉၶႃႇ သပ်ႉပၽယႃႇ ယေႃးၵႃႇၼႆႉၼေႃႈ မၼ်းဢမ်ႇႁူမ်ႇႁၢႆ မၼ်းဢမ်ႇမဝ်မၢင်ၼေႃႈ မၼ်းယူႇၼႂ်းတူဝ်ႁဝ်း ၵူၼ်းၵူၼ်းၶိုၼ်းၶိုၼ်း ဢမ်ႇၸိၼ်ဢမ်ႇသႃႇ ယေႃးၵႃႇပဵၼ်မႃးၼႂ်းၼိူဝ်ႉ တိူဝ်ႉမႃးၼႂ်းၸပ်း တိူဝ်ႉမႃးၼႂ်းတပ်း ၸပ်းမႃးၼႂ်းပွတ်ႇ ၸွတ်ႇမႃးၼႂ်းပုမ်ႁဝ်း ၸႃႉၸိူဝ်းၼႆႉ မၼ်းတေမဝ်မၢင်လူင် ပေႃးႁဝ်းလႆႈတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵိဝ်ႇဢၼ်ၵိဝ်ႇ ပိူဝ်ႈပႅတ်ႈၵၼ်။ သပ်ႉပၽယႃႇ သပ်ႉပဢၼ်ႇတရႃႇယႃႇ ဢလူဝ်ႇလူဝ်ႇ မွင်ၵေႃႉၼႆႉ ဢၼ်ႇတရေႇၽေးၶဵၼ်လိူင်ႈၼႃႈ ယိပ်းမိတ်ႈ မိတ်ႈတိူဝ်ႉသႂ်ႇထႅင်ႈဝႃႈ ယိပ်းလႅဝ်း လႅဝ်းမၢတ်ႇသႂ်ႇထႅင်ႈဝႃႈ မၼ်းပဵၼ်ၼင်ႇၼႆၶႃႈ။ ႁေႃႈလူတ်ႉလႃးၵႃးၶီႇလမ်းလႂ် ၵမ်းဢဝ်ၵႂႃႇတွၵ်ႇသႂ်ႇႁူဝ်ႉႁိူၼ်းယေးပိူၼ်ႈၵေႃႈ ဢဝ်ၵႂႃႇတမ်သႂ်ႇပိူၼ်ႈ ပိူၼ်ႈမႃးၽႃႇသႂ်ႇ ႁဝ်းဢမ်ႇၽႃႇထူၼ်ႈ ပိူၼ်ႈမႃးၽႃႇသႂ်ႇႁဝ်း ဢၼ်ႇတရေႇထိုင်တူဝ် ဢၼ်ႇတရေႇထိုင်ႁိူၼ်းထိုင်ယေး ဢၼ်ႇတရေႇထိုင်ပီႈၸေးႁဝ်း ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် လိူၼ်လပ်း ပိူၼ်ႈထိုင်လႄႇၵၼ် လွႆးၵိဝ်ႇဢၼ်ၵိဝ်ႇ ပိူဝ်ႈပႅတ်ႈ ၼင်ႇႁိုဝ်ပၢၼ်ပဵၼ်ၵူၼ်းႁဝ်း ႁဝ်းတေဢမ်ႇလႆႈတူၵ်းတၢင်းလူႉသုမ်း ၵႂႃႇတၢင်းလႂ် ဢမ်ႇဝႃႈမိူဝ်ႈၵိၼ်မိူဝ်ႈၼွၼ်း မိူဝ်ႈၵႂႃႇမိူဝ်ႈပႆ မိူဝ်ႈၼုင်ႈမိူဝ်ႈဝႆၵေႃႈယဝ်ႉ ၼင်ႇႁိုဝ်ႁဝ်းတေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရေႇ။ လိူၼ်လပ်းၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် တႆႈတဵၼ်းတႆႈဢၢင်ႇ တႆႈဢၢင်ႇတႆႈတဵၼ်း သၢႆၶူၼ်ႁူဝ်ပႅတ်ႈ လွႆးၵိဝ်ႇဢၼ်ၵိဝ်ႇ ပိူဝ်ႈပႅတ်ႈၵၼ်။ သပ်ႉပၶႃႇႁႃႇ ၶႃႇႁႃႇၵေႃႈ ပွင်ႇဝႃႈ တီႈယူႇတီႈၵိၼ်တီႈသဝ်းႁဝ်း ဢမ်ႇဝႃႈၽေးၼမ်ႉၽေးၼႂ်း ၽေးၽိၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမျွၵ်ႉမေႃႇထႃႇ ၽေးသြႃႇသမႃး တီႈတေႁဵတ်းတၢင်းဢမ်ႇလီတေႃႇႁဝ်း ႁဵတ်းႁႂ်ႈၽေးၼၼ်ႉမႃးထိုင်ႁိူၼ်းယေး ဢုၵ်ႉၸႃႇပိၵ်ႉၸေးႁဝ်း လႆႈလူႉသုမ်း တီႈႁႆႈတီႈၼႃး တီႈသူၼ်ၶူဝ်းၽုၵ်ႇၶူဝ်းသွမ်ႈၶွင်ႁဝ်း ၼႆႉ သပ်ႉပၶႃႇႁႃႇ ပီႈၼွင်ႉႁဝ်းၶႃႈ ယႃႇပေႁႂ်ႈႁဝ်းၶႃႈၼၼ်ႉ လႆႈတူၵ်းတၢင်းလူႉသုမ်း ၼႂ်းပႃႇလိ တီႈႁဝ်းတေလႆႈၸုၵ်းမုၼ်းပဝ်ႇ ၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယႅၵ်ႉတူၺ်းငဝ်းသေလႄႈ လႆႈလွႆးပႅတ်ႈ။ သပ်ႉပဢုပတ်ႉထဝေႃး ဢုပတ်ႉၵႆ ဢုပတ်ႉၸမ် ဢုပတ်ႉၵူၼ်းတင်းၼမ် ဢုပတ်ႉယႂ်ႇ ဢုပတ်ႉလူင် ဢုပတ်ႉလဵၵ်ႉ လွင်ႈလႂ်ၵေႃႈယဝ်ႉ ယႃႇပေလႆႈႁူပ်ႉထူပ်းၽေး။ ဢုပၢတ်ႈတၢင်းလူင်တင်းလၢႆ။ ပေႃးၸိူင်ႉၼင်ႇၼၼ် ဝိၼၢတ်ႈသၼ်ႇတု ႁႂ်ႈလႆႈဝိၼၢတ်ႈၵၢတ်ႇၵၢင်ႈၵႂႃႇၵႆၵႆ ပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယဵၼ်သႅၼ်ၽွမ် ယူႇၸၼႃႇတႃႁဝ်းၶႃႈ တေလႆႈပဵၼ်တၵႃႇလီတၵႃႇမျၢတ်ႈ သြႃႇလီသြႃႇမျၢတ်ႈ ႁဝ်းလႆႈလူလွမ်လုမ်းလႃး ၵမ်ႉထွၵ်ႈတေႃႇသႃႇသၼႃႇ တႃႇၸိူဝ်ႉၶိူဝ်းတႆးႁဝ်းၶႃႈ တေမီးလုၵ်ႈလၢင်းလုၵ်ႈလၢၼ် မႃးသိုပ်ႇသၢၼ်ဢဝ် တၢင်းၵျၢင်ႉလီၵမ်လီ ပႃႇရမီႇ ႁဵတ်းဢၢင်ႈသၢင်ႈပွင်ၼၼ်ႉၵေႃႈ ၽိင်ႈထုင်းတၢင်းႁၢင်ႈလီလႄႈ ၵၢၼ်သႃႇသၼႃႇ ႁႂ်ႈမၼ်းမတ်ႉၸိုၵ်း မတ်ႉၸပ်း မတ်ႉၵိုၵ်းၵၼ်ဝႆႉ ၵႂႃႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ မိူဝ်ႈၼႆႉ 108 ၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ သူးတွင်းတိူင်ႇၵၼ်ၶႃႈ တီႈႁဝ်းဢမ်ႇမီးတၢင်းၼႃႈလူဝ်ႇ ႁဝ်းဢမ်ႇလႆႈဝႃႈႁင်းၽႂ် ႁဝ်းဢမ်ႇလႆႈႁဵတ်းႁင်းၽႂ် ၵွပ်ႈပိူဝ်ႈဝႃႈ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈမဝ်ႇၵႃး ႁူပ်ႉထူပ်းၺႃးလိူၼ်လပ်းထႅင်ႈ တီႈဢမ်ႇမီးတၢင်းၼႃႈလူဝ်ႇ ၵူႈသမ်ႇၵူႈလွင်ႈ 108 တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃးထႅင်ႈဢေႃႈ။ ဢမ်ႇလီတေၸႃႉႁႅၵ်ႇထႆၼႃး သွမ်ႈၼႃး သွင်ႇၼမ်ႉၼႃး ထွင်ႇၼမ်ႉၼႃး ဢမ်ႇလီႁဵတ်းမိူဝ်ႈၼႆႉ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ။ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်ႉ ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်မႃး ၽီၵိၼ်မႃႉဢေႃႈ။ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢၼ်ႁႅင်းတီႈႁဝ်းဢမ်ႇလူဝ်ႇ ဢဝ်ပႅတ်ႈသဵင်ႈသဵင်ႈ ၼႂ်းဝၼ်းၸၼေႇ ဝၼ်းသဝ် ထီႉ 26 လိူၼ် 5 လွင်ႈ 14 ၶမ်ႈ လိူၼ် 5 လပ်း လိူၼ် 5 သုတ်းသဵင်ႈ ၼႂ်းဝၼ်းမိူဝ်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်မိူဝ်းၽုၵ်ႈၵႂႃႇၵေႃႈ တေပဵၼ်လိူၼ် 6 မႂ်ႇ ၶိုၼ်ႈ 1 ၶမ်ႈယဝ်ႉ မႂ်ႇ 1 ၶမ်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 6 ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ပိူၼ်ႈလႄႇၵၼ်ႁဵတ်းဢီႈသင်ဢေႃႈ ပေႃႈၸေးလေး။ ထွမ်ႇယိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်း သျႄးပၼ် ၵူႈမိူဝ်ႈၵူႈဝၼ်း ယဝ်ႉၵေႃႈ ယႃႇပေလိုမ်းၶႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ဢမ်ႇဝႃႈတၢင်းလႅင်း ယူႇထုပ်ႉၵေႃႈယဝ်ႉ ၾဵတ်ႉပုၵ်ႉၵေႃႈယဝ်ႉ တၢင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ပေႃးႁဝ်းတင်ႈပဵၼ်ၽႃႇသႃႇဢင်းၵိတ်ႉၼႆ ၼႂ်းလေႃးၵ ၼႂ်းလူၵ်ႈၼႆႉ မၼ်းတူၺ်းလႆႈၵူႈတီႈၶႃႈ။ ၵူၺ်းၼႃႇ မွင်တီႈမွင်တၢင်း ပေႃးႁဝ်းတင်ႈပဵၼ်ၸိုဝ်ႈထႆးမဵဝ်းလဵဝ် မွင်ၵေႃႉၵေႃႈ ဢမ်ႇမေႃလိၵ်ႈထႆးထႅင်ႈဢေႃႈ။ တင်ႈပဵၼ်လိၵ်ႈတႆး မွင်ၵေႃႉၵေႃႈ ဢမ်ႇမေႃလိၵ်ႈတႆး ပၢၼ်မႂ်ႇထႅင်ႈၼၼ်ႉၼေႃႈ။ မၼ်းမီးတင်းပၢၼ်ၵဝ်ႇပၢၼ်မႂ်ႇ ပဵၼ်ပႃႇလိပႃႇ။ ပေႃးၸိူင်ႉၼင်ႇၼၼ်ၵေႃႈ ဢဝ်ပဵၼ်ၽႃႇသႃႇဢင်းၵိတ်ႉၼေႃႈ တႆးထႆး 198 ဢၼ်ၼၼ်ႉပဵၼ်ၾဵတ်ႉပုၵ်ႉၶႃႈ။ ယဝ်ႉၵေႃႈ ယူႇထုပ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ မၢႆၽူင်းၶႃႈ ပေႃႈၸေးလေးၵေႃႈ တေယူႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃႈၸိူဝ်းၸႃႉ ပိူၼ်ႈၶဝ်ၼင်ႇႁိုဝ်လႃႇၼႆ ႁဝ်းၵေႃႈမွၵ်ႇလၢတ်ႈလုၵ်ႈလၢၼ်ႁဝ်းၶႃႈ ၶဝ်ၶႅၼ်ႇၼႃႇ လုၵ်ႈဢွၼ်ႇၵႃႈပၢၼ်မိူဝ်ႈလဵဝ်ၼႆႉ မီးၽူင်းၵေႃႉႁူၺ်ႇႁူၺ်ႇ ၼဵၵ်းၶဝ်ႈၵႂႃႇၼႂ်းၵူးၵိူဝ်ႇၼၼ်ႉၵေႃႈလႆႈဢဝ်ဢႃႈ။ ၼဵၵ်းၶဝ်ႈၵႂႃႇၼႂ်းၼၼ်ႉ ပေႃႉၶဝ်ႈၵႂႃႇ ပဵၼ်လိၵ်ႈတႆးၵေႃႈလႆႈ လိၵ်ႈထႆးၵေႃႈလႆႈ ပေႃႈၸေးလေးပၢၼ်ၵဝ်ႇၼႆ ဢလူဝ်း ၶိုၼ်ႈမႃးတဵမ်ၼႃႈၽူင်းႁဝ်းၼၼ်ႉၵမ်းလဵဝ်ဢႃႈ ပီႈၼွင်ႉႁဝ်းၶႃႈၼေႃႈ။ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ၵွပ်ႈပိူဝ်ႈဝႃႈ တေႃႈၼႆႉၵႂႃႇၵေႃႈ ၵမ်ႇၽႃႇၼႆႉ မၼ်းတေၵပ်းသိုပ်ႇၵၼ်လႆႈ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်း ၵူႈၸိူဝ်ႉၶိူဝ်း ၵူႈၽႃႇသႃႇ။ ပေႃးၸိူင်ႉၼင်ႇၼၼ် ႁဝ်းၵေႃႈ ထွမ်ႇၼႂ်းၽူင်း တူၺ်းၼႂ်းၽူင်း တူၺ်းၼႂ်းၶွမ်ႇပိဝ်ႇတႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ တၢင်းႁူင်းပွႆႇသဵင်ၵေႃႈ တေဢေႇလူင်း ဢေႇလူင်း ၵွပ်ႈပိူဝ်ႈဝႃႈ ႁူင်းပွႆႇသဵင် မွင်တီႈၵေႃႈ မၼ်းၵႂႃႇဢမ်ႇပေႃးၵႆ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးလႆႈၵႂႃႇတၢင်းၾဵတ်ႉပုၵ်ႉၼႄႇ တၢင်းယူႇထုပ်ႉယဝ်ႉၼႄႇ တၢင်းတိၵ်ႉတွၵ်ႉယဝ်ႉၼႄႇ ၸႃႉၸိူဝ်းၼႆႉ မၼ်းၵႂႃႇၵႆၼႃႇၼေႃႈ။ ၸွႆႈၵၼ်သူင်ႇ ၸွႆႈၵၼ်သိုပ်ႇသၢၼ်တိုဝ်းၵမ်လႄႈ ပိုၼ်ၽႄႈပျႃးၼႄပၼ်ၵၼ် ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉလႆႈတွင်ႈထၢမ် ၼႂ်းၽွင်းယၢမ်းလိူၼ် 6 မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးႁၢင်ႈလၢႆလၢႆ ပေႃႈၸေးလေး ဝၼ်းလႂ်လၢႆလၢႆၶႃႈ တေၶၢႆႉတီႈယူႇတီႈၵိၼ်ဢေႃႈ သိုဝ်ႉလူတ်ႉလႃးၵႃးၶီႇဢေႃႈ လဵင်ႉၸဝ်ႈတီႈၸဝ်ႈတၢင်းဢေႃႈ တေသပ်းလႅင်းၼႄပၼ်ၶႃႈ။ ၸွမ်းထွမ်ႇၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်း မိူၼ်ၼင်ႇၸိူဝ်းၸႃႉၼွင်တႃႇမႆႈၸႂ်ၸွမ်း ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶူႈ ပီငူးဢွၼ်ႇၼႆႉၼေႃႈ။ ထိုင်ၽွင်းယၢမ်းလိူၼ်လပ်းမႃး မိူၼ်ၼင်ႇမိူဝ်ႈၼႆႉ လိူၼ် 5 လပ်းၼေႃႈ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႇပႅတ်ႈၶႃႈ။ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉဝႃႈပီၸၢင်ႉၶႃႈ၊ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ၵၢၼ်လႄႈသဝ် သဝ်လႄႈၵၢၼ် ဢူဝ်ႈ 108 တင်းမူတ်းတင်းသဵင်ႈၶႃႈ။ ႁဝ်းပဵၼ်ပေႃႈထဝ်ႈမႄႈထဝ်ႈ ပဵၼ်ပေႃႈပဵၼ်မႄႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပေႃႈသိုပ်ႇမႄႈၵဵပ်းၼႆႉ ၸႃႉၸိူဝ်းၼႆႉ ပေႃးႁဝ်းတေၸူးဢဝ်လုၵ်ႈဢွၼ်ႇ ႁႂ်ႈမၼ်းၶုၵ်းၶူၼ်ႉဝူၼ်ႉလႆႈႁဵတ်းၵေႃႉလဵဝ် ယၢပ်ႇၼႃႇၶႃႈ။ ပၢၵ်ႇၵေႃႉၼႆႉ တီႈမၼ်းတေပွင်ႇၸႂ်ၵေႃႈ သီႇႁႃႈၵေႃႉၵူၺ်း။ တီႈမၼ်းတေႁၼ်တၢင်းဢယေးယႂ်ႇ မိူဝ်ႈလႂ်မၼ်းပႆႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ မၼ်းပႆႇပွင်ႇ ႁူပ်ႉထူပ်းၺႃးယဝ်ႉၵေႃႈ မၼ်းပႆႇပွင်ႇ ၼၼ်ႉၼေႃႈ။ မၼ်းထိုင်ႁဵတ်းႁႂ်ႈၵႃႈပၢၼ်လုၵ်ႈဢွၼ်ႇ မွင်ၵေႃႉလႆႈသုမ်းတိၼ်သုမ်းမိုဝ်း သုမ်းလိူတ်ႈသုမ်းၼိူဝ်ႉ မၢင်ၵေႃႉလႆႈၵႂႃႇႁူၼူၵ်ႇတႃမွတ်ႇ ၵွပ်ႈပိူဝ်ႈတၢင်းႁဵတ်းတူဝ်ၸဝ်ႈၵဝ်ႇ ဝူတ်ႈၵၢမ်ႇၵဝ်ႇ တေလႆႈၵႂႃႇမိူၵ်ႈလိူင်ႇႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃး ၸႃႉၸိူဝ်းၼႆႉ ၵႂႃႇႁဵတ်းႁင်းသတ်းတိရိတ်ႉသၢၼ်ႇ လႆႈတႃမွတ်ႇ ႁူၼူၵ်ႇ ယိုဝ်းပိုတ်းပိူၼ်ႈ ၼင်ႇႁိုဝ်ၵေႃႈမီး ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၽူႈယႂ်ႇၵူၼ်းလူင်ၼႆႉ ႁဝ်းႁၵ်ႉလုၵ်ႈလၢင်းလုၵ်ႈလၢၼ် ႁႂ်ႈၶဝ်လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇမဝ်ၵႃး ႁႂ်ႈၶဝ်လႆႈမီးတၢင်းၵျိူဝ်းၸႃး လွင်ႈပိင်ႇၺႃႇၺၢၼ်ႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လိၵ်ႈလၢႆးၶဝ်ၸွင်ႇမေႃၼႄ လိၵ်ႈလၢႆးတူဝ်တႅမ်ႈတူဝ်ႁေႃးၼႄ ၼမ်ႉဢုၵႂၢမ်းတၢင်းလၢတ်ႈ သူပ်းၸွင်ႇမေႃဢႃႈၼႃႈ ၸွင်ႇမေႃၼု ၸွင်ႇမေႃယုမ်ႉ ၸွင်ႇမေႃဢွမ်မေႃၶႃႈ ၸွင်ႇမေႃႁူႉၸၵ်းၵူဝ်းၵႆႇၼပ်ႉယမ် ၸွင်ႇမေႃႁူႉၸၵ်းသၢင်ႈပႃႇရမီႇပၢၼ်ၽဵၼ်ၵူၼ်း ၸွင်ႇမေႃငိူင်ႉဝႄႈတၢင်းမိူၵ်ႈတၢင်းလိူင်ႇ။ ႁဝ်းပဵၼ်ပေႃႈပဵၼ်မႄႈၼႆႉ တေလႆႈသင်ႇသွၼ်သုင်ႇမႃႉဢေႃးဝႃႇတသေလႄႈ ယႃႇပေၵႂႃႇၼႄးႁင်းလုၵ်ႈဢွၼ်ႇ မႂ်းတၢၼ်ႇပဵၼ်ၼၼ်ၼႃႇမေႃႈ မႂ်းတၢၼ်ႇပဵၼ်ၼႆမေႃႈ ဢမ်ႇလႆႈၶႃႈ။ ၵၢပ်ႈပၢၼ်ႁဝ်းလႄႈ ၵၢပ်ႈပၢၼ်ၶဝ် မၼ်းၵေႃႈမဵဝ်းၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢဝ်တၢင်းႁၵ်ႉၼႆႉ ႁႂ်ႈမၼ်းမီးတၢင်းမဵတ်ႉတႃႇသေဝႆႉၼႂ်းၵႄႈၵၢင်ၶႃႈ။ ၽူဝ်ႁၵ်ႉမေး မေးႁၵ်ႉၽူဝ် ယိင်းလႄႈၸၢႆး ၸၢႆးလႄႈယိင်းႁၵ်ႉၵၼ်ၵေႃႈယဝ်ႉ ပေႃႈမႄႈလုၵ်ႈႁၵ်ႉၵၼ်ၵေႃႈယဝ်ႉ ယႃႇပေလိုမ်း ဢဝ်မဵတ်ႉတႃႇၼႆႉသေဝႆႉၼႂ်းၵႄႈၵၢင်သေလႄႈ ယႃႇပေငႅၼ်းႁင်းၵၼ်။ မၢင်ၵေႃႉၼႆႉ ၵႂႃႇငႅၼ်းႁင်းၵၼ် ငႅၼ်းယဝ်ႉ တေႃးသတူဝ်ၵဝ်ႇၼမ်မဝ်ၵႃး ၵျိူဝ်းၸႃး ထုပ်ႉပေႃႉႁႅမ်ငႅၼ်း လုၵ်ႈဢွၼ်ႇပေႃးလႆႈၶႅၼ်ႁၵ်းၶႃႁၵ်းၵၼ် ၸႃႉၸိူဝ်းၼႆႉ ယႃႇပေႁဵတ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၸဝ်ႈသၢင်ႇ ႁဵတ်းသၢင်ႇလွင်းယူႇၵျွင်းၼႆႉ လုၵ်ႈၵေႃႉပေႃႈၵေႃႉမႄႈ မႃးယူႇၸွမ်းၵၼ် မၼ်းတၵ်းတေလႆႈပႅၵ်ႇပိူင်ႈ ဢၵျၢင်ႉ မၢင်ၵေႃႉမိူၵ်ႈမိူၵ်ႈလိူင်ႇလိူင်ႇ မၢင်ၵေႃႉပေႃႈမႄႈၸွမ်းၸႂ်ၸဵမ်လဵၵ်ႉ သင်ႇသွၼ်သုင်ႇမႃႉႁင်းၵေႃႈဢမ်ႇလႆႈ ၸႃႉၸိူဝ်းၼႆႉလူး။ ပေႃးၸိူင်ႉၼင်ႇၼၼ် ပိူၼ်ႈမႃးယူႇၵျွင်းၼႆႉ ၼင်ႇႁိုဝ်တေမီးတၢင်းမဵတ်ႉတႃႇတေႃႇၵၼ် တေပွင်ႇၸႅင်ႈလႅင်းဝႃႈ ၵွပ်ႈႁိုဝ်ၶဝ်ၵိူတ်ႇပဵၼ်ၵူၼ်း ၵူၼ်းၼႆႉမီးႁင်းလၢႆလၢႆ မီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သြႃႇသမႃး ပိူၼ်ႈတေလႆႈဢေႃးဝႃႇတပၼ် ဢမ်ႇၸႂ်ႈလႆႈဝႃႈ သၢင်ႇလွင်းပၢၵ်ႇၵေႃႉ တေႁႂ်ႈမၼ်းမိူၼ်ၵၼ်သဵင်ႈ 50 ၵေႃႉ 50 ပႃး တေႁႂ်ႈမၼ်းမိူၼ်ၵၼ်သဵင်ႈ ဢမ်ႇလႆႈၶႃႈ။ ႁဝ်းတေႁဵတ်းမိူၼ်ၼင်ႇဢၵျၢင်ႉ တီႈပိူၼ်ႈၽိုၵ်းၵၼ် ၼႂ်းပၢင်တိုၵ်းဝႃႈ ၼႂ်းသိုၵ်း ၼႂ်းပလိၵ်ႈယေးဝႃႈ ဢမ်ႇလႆႈ။ ၼႂ်းၼိူဝ်ၵၢၼ်ၼိူဝ်ၵျွင်းၼႆႉ တေလႆႈဢဝ်တၢင်းမဵတ်ႉတႃႇ သွၼ်တေႃႇၵၼ်။ ၵူၼ်းၵေႃႉၼႆႉ ႁေႃးတြႃးၵႂႃႇႁႃႈၶေႃႈ မၼ်းပွင်ႇၸႂ်ၶေႃႈလဵဝ်ၵေႃႈပေႃးဝႃႈ မိူဝ်းၼႃႈႁဝ်းၸင်ႇၵွႆႈသွၼ်ပၼ်ထႅင်ႈ 10 ၶေႃႈ မၼ်းမေႃယဝ်ႉသွင်ၶေႃႈ ပေႃးၵွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ထႅင်ႈပႅတ်ႇၶေႃႈၼၼ်ႉ မၢၵ်ႇဢွၵ်းဢေႃမၼ်း ပႆႇၽွမ်ႉၽဵင်ႇၽွမ်ႉႁူမ်ႈ ႁဝ်းၵေႃႈယႃႇပေၵိုင်ႉၵၢင်ႉၼေႃႈ။ ၵၼ်တေႃႇတေႃႇၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵူဝ်ဝႃႈ မိူၼ်ၼင်ႇတီႈပူၼ်ႉမႃး လၢႆသိပ်းပီ လၢႆပီမိူဝ်ႈပူၼ်ႉမႃး ထုပ်ႉပေႃႉႁႅမ်ငႅၼ်း ႁင်းၸဝ်ႈသၢင်ႇမႂ်ႇ ႁင်းၸဝ်ႈသၢင်ႇလွင်း မႂ်းလုၵ်ႈၵူၼ်းၽၢၼ် မႂ်းလုၵ်ႈၵူၼ်းတုၵ်ႉၶ ၵဝ်တေၵျႃႉသေမႂ်း ၵဝ်တေထုပ်ႉပေႃႉႁႅမ် ၸိူင်ႉၼင်ႇႁိုဝ်ၵေႃႈလႆႈ မီးမႃးတင်းၼမ်ၼႆလႄႈ ဢမ်ႇၶႂ်ႈမၼ်းလႆႈၵိူတ်ႇၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလၢင်းတႆး ပိူၼ်ႈၵိၼ်ယိူဝ်ႈၵိၼ်ၽိူင်း ပိူၼ်ႈၵိၼ်ၶဝ်ႈၵိၼ်ၽၵ်းမိူၼ်ၼင်ႇၵၼ် လုၵ်ႈမီးပေႃႈမီးမႄႈ ပေႃးၸိူင်ႉၼင်ႇၼၼ်ၵေႃႈ ဢဝ်တၢင်းမဵတ်ႉတႃႇ ဢီးလူတေႃႇၵၼ်သေလႄႈ ႁဵတ်းႁၢင်ႈသၢင်ႈပွင်ဝႃႈ လုၵ်ႈဢွၼ်ႇၵေႃႉၼႆႉ ဝၼ်းမိူဝ်ႈၼႆႉ မၼ်းပဵၼ်ၵူၼ်းၽၢၼ် မိူဝ်းၼႃႈမၼ်းတေပဵၼ်ၵူၼ်းမီးၵေႃႈလႆႈ၊ မိူဝ်ႈၼႆႉမၼ်းပဵၼ်ၵူၼ်းမီးလုၵ်ႈသထေး မိူဝ်းၼႃႈမၼ်းတေတူၵ်းပဵၼ်ၵူၼ်းၽၢၼ် ၵူၼ်းယၢပ်ႇၵူၼ်းၵိၼ်းၵေႃႈလႆႈ။ ပေႃးဢမ်ႇမေႃၶိုင်ပွင်ၼႂ်းပၢၼ်ပဵၼ်ၵူၼ်း ပေႃးၸိူင်ႉၼင်ႇၼၼ်ၵေႃႈ ဢမ်ႇၸႂ်ႈလႆႈပွင်ႇဝႃႈ ၵူၼ်းငိူဝ်ႈ ဢမ်ႇမီးတၢင်းလၵ်းလႅမ်ယဝ်ႉ တေဢမ်ႇလႆႈမီးငိုၼ်းမီးၶမ်း ဢမ်ႇၸႂ်ႈၶႃႈ။ ၵူၼ်းလၵ်းလႅမ်တၢၼ်ႇလႂ် ႁၢင်ႈလီတၢၼ်ႇလႂ် လဝ်းတၢၼ်ႇလႂ် မၼ်းတေလႆႈၽူဝ်ႁၢင်ႈလီ မၼ်းတေလႆႈမေးႁၢင်ႈလီ ၵေႃႈဢမ်ႇၸႂ်ႈ။ မၼ်းယူႇတီႈၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း မၼ်းပဵၼ်ၼင်ႇၼႆဢေႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈထၢင်ႇလဵၵ်ႉထိူမ်လူင်ၶႃႈ။ ၵူၺ်းၼႃႇဝႃႈ ၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ ဢဝ်တၢင်းမဵတ်ႉတႃႇ ဢီးလူတေႃႇၵၼ် ႁၵ်ႉၵၼ်ပႅင်းၵၼ် ဢၼ်ဝႃႈၼၼ်ႉ ဢမ်ႇသႄႉၼႄးယႃႉတဝ်ႈၵဝ်ႇ သီႇၵေႇသႄႉၼႄးသမ်ႇမုၵ်ႉတေႃႇၵၼ်။ ႁဝ်းပဵၼ်ၵူၼ်း ၵီႈလိတ်ႈၵႄႈၶႆမူၼ်ႉမႄးၵျၢင်ႉ တေလီသေ သႄႉၼႄးၵျၢင်ႉ ပဵၼ်ၼင်ႇၼႆၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ပီႈၼွင်ႉႁဝ်းၶႃႈၼေႃႈ ပူႇၸေႃႇၵူဝ်းၵႂၢႆႇ ပေႃးပဵၼ်တီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသရပီးၼႆႉ ႁိမ်းႁွမ်းလမ်းပုၼ်း လွႆသၵဵတ်းၼႆႉ ပီႈၼွင်ႉမူၵ်ႇၶူၵ်ႉ ပီႈၼွင်ႉၼွင်ႁွႆၼႆႉ ပီႈၼွင်ႉတၢင်းလွၼ်ႉၸၼ်ႇၼႆႉ ၸႃႉၸိူဝ်းၼႆႉ သၼ်ၵမ်ပႅင်း ၸႃႉၸိူဝ်းၼႆႉ ၵႂႃႇတီႈဝဵင်းၵုမ်ၵၢမ်ၶႃႈ ပီႈၼွင်ႉလွႆၶမ်းႁၢင်လူင်ၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းထူၵ်ႈၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃႈ ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉဢေႃႈ။ တၢင်းၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႈၶႃႈၼႃႈ၊ တီႈၸွမ်တွင်းပႆႇမီးၼေႃႈ၊ ၵႂႃႇတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႉႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ၊ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်းၼေႃႈ မိူဝ်ႈၼႆႉ တႆႈပႅတ်ႈဢေႃႈ ပေႃႈၸေးလေး။ ပီႈၼွင်ႉဝဵင်းလမ်းပၢင်း ၼႂ်းဝဵင်း ပုၵ်ႉၸေႃႇတီႈသႅင်ႇမႄႈပႃႈမႃးလီးၶႃႈ၊ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈဢေႃႈ၊ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ၊ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ တၢင်းမိူင်းထႆးပွတ်းၵၢင်ၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇဝၼ်းသဝ်ၶႃႈဢေႃႈ။ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းၸၼေႇဝၼ်းသဝ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းၵဵပ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵၵ်းယၢဝ်း ဝၼ်းၸၼေႇဝၼ်းသဝ်ၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈသီပိုင်ႈမၢၵ်ႇၸွၵ်း ပိူၼ်ႈလႄႉၵၼ်သုင်းသွင်ႇၸႂ်ႉ မၼ်းပဵၼ်ပုၼ်ႈၼိုင်ႈၶႃႈ ပဵၼ်ၵိရိယႃႇတၢင်းပဵၼ်ၵူၼ်းႁဝ်း ႁဝ်းတေလႆႈမီးဢယႃႇၸႃႇ တုၵ်ႉၶၼႆႉ ၽၢၼ်ၼႆႉ ႁွမ်ၼႆႉ ႁိုၼ်းၼႆႉ မၼ်းၶွင်ႇၼႆႉ မၼ်းလႅင်ၼႆႉ မၼ်းလမ်ၼႆႉ မၼ်းၽိူၵ်ႇၼႆႉ ၼၼ်ႉပိူၼ်ႈႁွင်ႉဝႃႈၵိရိယႃႇ။ မိူၼ်ႁဝ်းႁဵတ်းၶဝ်ႈႁဵတ်းၽၵ်းၼႆႉ မီးၵိရိယႃႇ ၵိၼ်ထူဝ်ႇၽူးလၢႆလၢႆ တူဝ်ႈၽူးၵေႃႈတူဝ်ႈၽူးလၢႆလၢႆ ႁဵတ်းၼိူဝ်ႉၵေႃႈၼိူဝ်ႉလၢႆလၢႆ ၼၼ်ႉပိူၼ်ႈႁွင်ႉဝႃႈပဵၼ်ၵူၼ်းပဵၼ်ယေႃးၵႃႇ ၵိၼ်ႁၢင်ႈၸေးၸွတ်ႇဢမ်ႇလႆႈ။ ၵၢၼ်ပဵၼ်ၵူၼ်းၵေႃႈမိူၼ်ၵၼ်ဢႃႈ တၢင်းၼပ်ႉယမ်ၵူဝ်းၵွႆႇမိူၼ်ၵၼ်ဢႃႈ။ မွင်ၵေႃႉတီႈပိူၼ်ႈထဵင်ၵၼ်ၸွင်ႇၼၼ်ၶႃႈ တေလႆႈဢဝ်ၵႅၼ်ႇၶွင်ပုတ်ႉထသႃႇသၼႃႇ မဵဝ်းလဵဝ် ၸွင်ႇၵွႆႈၸိုဝ်ႈၸႂ်ႈ။ ပိူၼ်ႈပွင်ႇၸႂ်ဝႃႈ ပုတ်ႉထသႃႇသၼႃႇၵေႃႈလူဝ်ႇမီးၵိရိယႃႇ မီးသြႃႇၵေႃႈလူဝ်ႇမီးတၵႃႇ မီးသြႃႇၵေႃႈတေလႆႈမီးတပႄး မီးၸရေးၵေႃႈတေလႆႈမီးလိၵ်ႈ။ ပီႈၼွင်ႉႁဝ်းၶႃႈ မီးဝၼ်းၽိတ်းၵေႃႈတေလႆႈမီးဝၼ်းသိၼ်ၶႃႈ။ ၵူၼ်းႁဝ်းလူဝ်ႇၵိၼ်လူဝ်ႇယမ်ႉ မၼ်းၵေႃႈလူဝ်ႇမီးၵူၼ်းႁဵတ်းႁၢင်ႈသၢင်ႈပွင်ၶႃႈ။ မၼ်းပဵၼ်ၼင်ႇၼႆၶႃႈ။ ၵူၼ်းၵူႈၵေႃႉၵေႃႉ ၵူႈၸိူဝ်ႉၶိူဝ်း တေၼပ်ႉယမ်တင်းမူတ်းတင်းသဵင်ႈ တေဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်း ပဵၼ်ၸွင်ႇပဵၼ်လႆႈ မၼ်းပဵၼ်လႆႈ။ ပီႈၼွင်ႉႁဝ်းၶႃႈ ၵိရိယႃႇပၢၼ်ပဵၼ်ၵူၼ်း သႃႇသၼႃႇလႄႈၽိင်ႈထုင်း တၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈ ၼႂ်းၵႄႈၵၢင်ၵမ်ႇၽႃႇလေႃးၵ တေလႆႈၵိုၵ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ မွင်ၵေႃႉၶတ်းၸႂ် တႃႇတီႈတေဢဝ်တႅၵ်ႇၽႄတေႃႇၵၼ် လွင်ႈၽိင်ႈထုင်းတၢင်းႁၢင်ႈလီလႄႈ ၵၢၼ်သႃႇသၼႃႇၼၼ်ႉယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လွင်ႈသီၼႆႉ ၵူၼ်းဝၼ်းၸၼေႇ ၵူႈလုၵ်ႈဝၼ်းၼေႃႈ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၼႆႉ လွင်ႈသီၵေႃႈပဵၼ်ၵိရိယႃႇတၢင်းပဵၼ်ၵူၼ်းႁဝ်း။ ႁဝ်းမေႃႁဵတ်းႁၢင်ႈႁဵတ်းၽၢင် မေႃသုင်းမေႃသွင်ႇ ဢၼ်ၼၼ်ႉလီဢဝ်ၼေႃႈ ဢၼ်ၼႆႉဢမ်ႇလီဢဝ်ၼေႃႈ ဢၼ်ၼၼ်ႉလီၸႂ်ႉၼေႃႈ ဢၼ်ၼႆႉဢမ်ႇလီၸႂ်ႉၼေႃႈ ပဵၼ်ပုၼ်ႈၽွၼ်းလီတေႃႇၽႂ်လႃႇ တေႃႇတူဝ်ႁဝ်းၼႆႉဢႃႈ။ မွင်ၵေႃႉႁၢင်ႈလီထူၼ်ႈ မေႃႁဵတ်းႁၢင်ႈ မွင်ၵေႃႉဢမ်ႇပေႃးႁၢင်ႈလီတၢၼ်ႇလႂ်ၵူၺ်းၼႃႇ မေႃႁဵတ်းႁၢင်ႈႁဵတ်းၽၢင် ၸွင်ႇႁၼ်ၶႃႈ။ တၢင်းယူႇလီမၢၵ်ႈမီးပိူၼ်ႈ ပိူၼ်ႈၵေႃႈတူဝ်ႈတွၼ်းၵႂႃႇတၢင်းၼႃႈတိၵ်းတိၵ်း ပၢၼ်ပဵၼ်ၵူၼ်းမိူၼ်ၼင်ႇလႆႈယူႇၼႂ်းၼိပ်ႉပၢၼ်ႇသဝၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႉၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ တီႈမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႈၵေႃႈလႆႈ တီႈဝၢၼ်ႈမွၵ်ႇၸမ်ပေႇ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆးၼေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႉၸေႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းသၢၼ်ၸဝ်ႈပေႃႈမႄႈမႃးလႆး ၸဝ်ႈမိူင်းမႄႈမႃးလႆးၼၼ်ႉၶႃႈ။ ၵူၼ်းၸၼေႇဝၼ်းသဝ် လႄႉၵၼ်ငိူင်ႉဝႄႈ သီၶဵဝ်ပိူင်မၢၵ်ႇၸွၵ်းၶႃႈ။ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ် သီမုၼ်ထဝ်ႈမုၼ်ၼုမ်ႇ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ် သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးႁႂ်ႈမီးမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ် သီလႅင် သီၶွင်ႇ သီၶမ်း သီလိူင် ၵူၼ်းၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၸၼေႇဝၼ်းသဝ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႉတႃႇႁူးၵၢင်ၶိုၼ်းယႃႇႁူး သိုဝ်ႉဝၼ်းပွၵ်ႉတႃႇႁူးဝၼ်းပုတ်ႉ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉပွၵ်ႉတႃႇႁူးၵၢင်ၶိုၼ်းယႃႇႁူးၶႃႈ။ ယဝ်ႉၵေႃႈ ၵူၼ်းၸၼေႇဝၼ်းသဝ် ဢမ်ႇလႄႉၵၼ်ၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၵဵင်းလၢဝ်မိူင်းငၢႆး ပိူၼ်ႈပွင်ႇၸႂ်လီၶႃႈ ပုၵ်ႈၸေႃႇၵူဝ်းၵႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈလႆႈပုၵ်ႈၸေႃႇၵူဝ်းၵႆႇ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မိူဝ်ႈလဵဝ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း ตชด. တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ။ ပီႈၼွင်ႉပဵင်းလူင် လၵ်းတႅင်ႇၼေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမူင်ႇပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ၼႂ်းဝဵင်းဝဵင်းႁႅင် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း သႅင်ႇဢဵင်းၽိမ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ တႆႈပႅတ်ႈၵၼ်ၵေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 27 လိူၼ် 6 မႂ်ႇၶိုၼ်ႈ 1 ၶမ်ႈ ဝၼ်းမိူဝ်ႈၽုၵ်ႈ တႆႈဢဝ်ၶိုၼ်း ဝၼ်းမိူဝ်ႈၽုၵ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေပွင်လွၵ်းၵၼ်လႆႈ တေတႆႈၸုမ်ႇၽႂ်ၸုမ်ႇမၼ်းၵေႃႈလီ သူးတွင်းတိူင်ႇဢဝ်လွင်ႈလီလွင်ႈမျၢတ်ႈ တီႈႁဝ်းၶႃႈ ပထၼႃႇ ပထၼႃႇတၢင်းယူႇလီၼႄႇ တၢင်းမၢၵ်ႈမီးၼႄႇ တၢင်းႁႃၵိၼ်ႁႃယမ်ႉ လွင်ႈငိုၼ်းလွင်ႈၶမ်း လွင်ႈၼႃႈၵၢၼ်ၼႄႇ လွင်ႈလုၵ်ႈလၢင်းလုၵ်ႈလၢၼ်ၼႄႇ လွင်ႈၽူဝ်လႄႈမေး မေးလႄႈၽူဝ်ၼႄႇ လွင်ႈၵေႃႉႁၵ်ႉၵေႃႉတမ်းၸႂ် သူးတွင်းတိူင်ႇ ၼင်ႇႁိုဝ်တေၺႃးၸူႉႁၵ်ႉတီႈလီ ၽူဝ်တီႈလီ မေးတီႈလီၼႄႇ မိူဝ်ႈၽုၵ်ႈၼႆႉ တႆႈဢဝ်ၶိုၼ်း သူးတွင်းတိူင်ႇဢဝ်ၵၼ်ၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈ ၵၢင်ၶမ်ႈလီ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၶႃႈ။ ယွၼ်းပိုတ်ႇၽုၺ်ႇပၼ်တြႃး ၵရၼီႇယမဵတ်ႉတႃႇသုတ်ႈ ၼႂ်းပလိၵ်ႈလူင်တင်း 11 သုတ်ႈ သုတ်ႈမၢႆ 3 ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်တေသုၵ်ႈသီၶတ်းသီသူၺ်ႇ လၢင်ႉၵႃႇယ ဝၸီႇ မၼေႃးၵမ်ႇ ၵၢမ်ႇၸတႃႇဝႃႇသၼႃႇ ပီႈၼွင်ႉဢမျႃး တီႈလႆႈတႆႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈၵၼ်ၶႃႈၼေႃႈ။ ႁပ်ႉၶၢမ်ႇတုင်းသုင်းသွင်ႇ လွတ်ႈၸွမ်းၵၼ်လႆႈၵေႃႈ လွတ်ႈဢဝ်ၶႃႈ။ တုင်းသုင်းသွင်ႇဢဝ်သေလႄႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီးၵၼ်ၵႂႃႇ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ပလိၵ်ႈလူင် မဵတ်ႉတသုတ်ႉတပႃႇလိၸဝ်ႈ။ Yassānubhāvato yakkhā neva dassenti bhīsanaṃ, yamhi devānuyuṃ santo ratanti vamatanti. Sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kiñci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttaṃ āyusā ekaputtamanurakkhe, Evampi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmi mānasaṃ bhāvaye aparimāṇaṃ. Uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyya punaretīti. Mettāsuttaṃ niṭṭhitaṃ. သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၶုမ်ႈၵွမ်ႈၼွမ်းမႃး သႃႇထု ဢၼုမေႃးတၼႃႇ ၸွမ်းတႃႇၼတၢင်းလီ ၵွင်မူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၸဵမ်ၼၼ်ႉ တႃႇၼ သီႇလ ၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ ၽူႈလႂ် ဝိၼ်ႇဝၢႆႇ ၶတ်းၸႂ် ႁဵတ်းႁၢင်ႈသၢင်ႈပွင် တူဝ်ၽႂ်ၸႂ်မၼ်း တေပဵၼ်ပုၼ်ႈၽွၼ်းလီ တင်းတူဝ်ႁဝ်းလႄႈ ၼႃႈႁိူၼ်းႁဝ်းၼႃႈၵၢၼ် တႃႇတီႈတေမႃးသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း ၶႃၵႂၢင်ႈယႂ်ႇ တၢၼ်ႇလႂ် ၽုၵ်ႇၸေႃႇၵူဝ်းၵႂႆႇလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵုမ်လွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ၼႂ်းဝဵင်းၵဵင်းႁၢႆး ပၵေႃႇလမ် ပၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈတီႈလဵဝ်ဢေႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ်း ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ်ၼေႃႈ။ တႄႇဢဝ်မိူဝ်ႈၽုၵ်ႈၵႂႃႇ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 27 ယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 6 မႂ်ႇ 1 ၶမ်ႈ လိူၼ် 6 ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပိူၼ်ႈၵေႃႈတေမီးပွႆးလၢင်ႉၵျွင်းၼေႃႈ။ ယဝ်ႉၵေႃႈပွႆးၼူၽႆး ၼူၽႆးၵေႃႈပိူၼ်ႈယွၼ်းၼမ်ႉယွၼ်းၽူၼ် တေႃႇၸဝ်ႈၶုၼ်သိၵျႃးတေႇဝတႃႇ ပီႈၼွင်ႉႁဝ်းၶႃႈၼေႃႈ။ ပွႆးလၢင်ႉၵျွင်းၵေႃႈ လၢင်ႉၵၢၼ်လၢင်ႉၵျွင်း ဢွၼ်တၢင်းတီႈတေၶဝ်ႈဝႃႇ ၵွပ်ႈပိူဝ်ႈဝႃႈ မိူဝ်ႈလိူၼ် 5 တၵႃႇမႃးၵၢၼ်မႃးၵျွင်းၵၼ်တင်းၼမ်ၼႆလႄႈ ပေႃးလိူၼ် 6 မႃး ပိူၼ်ႈၵေႃႈတေမီးပွႆးလၢင်ႉၵျွင်း။ လၢင်ႉၵျွင်း ပိူၼ်ႈၵေႃႈပွင်ႇဝႃႈ ၼင်ႇႁိုဝ်သႃႇသၼႃႇတေမီးတၢင်းတဵတ်ႈယဵၼ်ၵတ်းယဵၼ်လႄႈ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တၵႃႇၵေႃႈ လႆႈမီးၶတ်းသီသုၵ်းသူၺ်ႇလၢင်ႉၵၢၼ်ၵျွင်း တေပဵၼ်ပုၼ်ႈၽွၼ်းလီ ဝၼ်ႇၼၵႃႇယ ၽူႈလႆႈလၢင်ႉၵၢၼ်လၢင်ႉၵျွင်း တေမူတ်းတေသႂ်ၶႃႈ။ မွင်ၵေႃႉ ၸွင်ႇႁၼ်ၶႃႈ ၵိူတ်ႇပဵၼ်ၵူၼ်းမႃး ဢလူဝ်ႇလူဝ်ႇလူဝ်ႇ တူဝ်ႁၢင်ႈလီ ၸႂ်ႁၢင်ႈလီ ၸွင်ႇႁၼ်ၶႃႈၼေႃႈ။ လွင်ႈဝုၼ်ႇၼ လွင်ႈၼိူဝ်ႉလွင်ႈတူဝ် ပိူၼ်ႈႁၢင်ႈလီလႅပ်ႈလဝ်း ၵွပ်ႈပိူဝ်ႈဝႃႈ ပိူၼ်ႈႁၼ်တၢင်းဢယေးယႂ်ႇ လွင်ႈလၢင်ႉၵၢၼ်လၢင်ႉၵျွင်း ၼႂ်းလိူၼ် 6 ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလွႆဝႃႉဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်းပုင်ၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၼေႃႈ ၵႂႃႇၽၢႆႇတူၵ်းၵၢတ်ႇမႄႈမႃးလႆး တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 27 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃးလိူၼ် 6 မႂ်ႇ ၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပိတ်ႉၸေးတေၼမ်လိူင်ႇၶိုၼ်ႈၵႂႃႇၼႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸိူဝ်းၸႃႉယူႇတၢင်းမိူင်းဢိၼ်ႇတလီယႃး မိူင်းၵလႃးၵေႃႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈ တီႈၸေႇတီႇထၢတ်ႈမျၢတ်ႈ ပိူၼ်ႈႁွင်ႉဝႃႈ ၸေႇတီႇသီႇ မႁႃႇပေႃးထိ ပုတ်ႉထၶယႃႇ ဢိၼ်ႇတရိယ မိူင်းၵလႃး။ ၵူၺ်းၼႃႇဝႃႈ ပေႃးယူႇတၢင်းၵဵင်းမႆႇ ၵေႃႈမီးပုၵ်ႉၸေႃႇၵူဝ်းၵႂၢႆႇလႆႈ တီႈၵျွင်းၸဵတ်းယွတ်ႈ တီႈဝတ်ႉၸဵတ်းယွတ်ႈ ပိူၼ်ႈႁွင်ႉဝႃႈ ၵျွင်းဝတ်ႉ ၽေႃးထရႃး မႁႃႇဝိႁၢၼ် ၸေႇတီႇၸဵတ်းယွတ်ႈ ၵဵင်းမႆႇ။ ၺႃးငဝ်းမႆႉၺွင်ႇလီ ငဝ်းမႆႉၺွင်ႇမျၢတ်ႈ ႁဝ်းၵေႃႈ ၵူမ်ႈၵွမ်ႈၼွမ်းဝႆႈလႆႈ ၵွပ်ႈပိူဝ်ႈဝႃႈ ပဵၼ်တီႈတင်ႈတီႈတႅၼ်း ပုတ်ႉထၵေႃးတမ လႆႈဢွင်ႇမႅင်ႇၽိင်ႈ ၽြႃးပဵၼ်ၸဝ်ႈ တီႈမႆႉၺွင်ႇ ပီႈၼွင်ႉႁဝ်းၶႃႈ ပေႃးၵိူတ်ႇပီငူးဢွၼ်ႇၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်တႄႉ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီ တေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇပႆႇလီႁဵတ်းၶႃႈ လွင်ႈၼႆႉ ငိူင်ႉဝႄႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၼႃႈဝၢၼ်ႈလႄႈႁိူၼ်း။ ဢမ်ႇလီႁဵတ်းၽွႆးသိုပ်ႇၸတႃႇ ၼႃႈဝၢၼ်ႈလႄႈၼႃႈႁိူၼ်း။ ၼႃႈဝၢၼ်ႈၼႆႉ ပိူၼ်ႈတေႁဵတ်းၵၼ်လိူၼ် 7 ၶႃႈ ပီႈၼွင်ႉႁဝ်းၶႃႈ ပိူၼ်ႈတေၽတ်းၵမ်ႇၽဝႃႇ ၵႄႈၵၢင်ဝၢၼ်ႈ ပီႈၼွင်ႉႁဝ်းၶႃႈ တီႈၸဝ်ႈဝၢၼ်ႈၸဝ်ႈမိူင်းၼေႃႈ။ ၶႂၼ်ၽႂ်ပၢႆႈႁွင်ႉ ၶႂၼ်ၶႂၼ်မႃး မိူဝ်ႈၽုၵ်ႈ ၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉတေၵႂႃႇပုၵ်ႉၸေႃႇ တီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈလႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႂ်လၢႆးၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ မိူင်းတႆး မိူင်းထႆး မိူဝ်ႈၽုၵ်ႈၼႆႉ တႆးဢဝ်ၶိုၼ်းၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၽုၵ်ႈၼႆႉ သိုဝ်ႉသတ်းလဵင်ႉ လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းၶွၵ်ႈၼႂ်းလဝ်ႈပႃ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း။ ၶိင်ႇၼႃႇလီႇ ၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈမႁႃႇၸလေႃးယၢမ်း ယၢမ်းလိုပ်ႈလမ်း ၽေးၶဵၼ် ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး လႆႈလီဢေႃႈ။ ပၢႆဢမ်ႇပေႃး ပဵၼ်ဝၼ်းမႁႃႇၸလေႃးၵ မေႃႈသွၼ်ႉ မေႃႈ မေႃႈတဵင်ႇ မေႃႈ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ပဵၼ်ဝၼ်းၸူမ်။ မိူဝ်ႈၽုၵ်ႈၼႆႉ ၶၢမ်ႇသၢင်ႇၺၢပ်ႈၸၢင်ႈ လႆႈလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ် ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 27 လိူၼ် 6 မႂ်ႇ 1 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸူဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း။ ၶႅၼ်းတေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းသေလႄႈ တႄႇၼႆႉၵႂႃႇၼႃႈ ၸူဝ်ႈလႆႈယူႇလီ ၸူဝ်ႈလႆႈမၢၵ်ႈမီး ႁႂ်ႈလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ႁႂ်ႈလႆႈလူင်းဢလၢင်း လႆႈပဵၼ်ပေႃႈၶႃႈမႄႈၸၢင်ႈ ၶိုၼ်ႈယႂ်ႇတူဝ်ႈတွၼ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁႂ်ႈလႆႈႁွမ်သိမ်းငိုၼ်းၶမ်းဝႆႉၵၼ် ၼမ်လိူင်ႇတိူင်ႇၵၢဝ်ႇ ယဝ်ႉၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ယံ တုၼ်ႇၼိမိတ္တံ ဢဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃး တု သုၽိၼံ ဢၵၼ်ႇတံ ပုတ်ႉထႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ ယံ တုၼ်ႇၼိမိတ္တံ ဢဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုပီႇၼင်ႇ ဢၵၼ်ႇတင်ႇ ထမ်ႇမႃႇၼုၽႃႇဝေႇၼ ဝိၼႃႇသမိၼ်ႇတု။ ယံ တုၼ်ႇၼိမိတ်ႉတင်ႇ ဢဝမင်ႇၵလၼ်ႇၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုပီႇၼင်ႇ ဢၵၼ်ႇတင်ႇ သင်ႇၶႃႇၼုၽႃႇဝေႇၼ ဝိၼႃႇသမိၼ်ႇတု။